ၼႃႇ။ တၢင်းတႃဝၼ်းဢွၵ်ႇၵၢင်ၵေႃႈ ၶႂ်ႈႁႂ်ႈဢမေႇရိၵၢၼ်ႇၼႆႉ ထုပ်ႉဢီႇရၢၼ်ႇလူမ်ႉ၊ ၵူၺ်းၵႃႈ ဢမေႇရိၵၢၼ်ႇၼႆႉ သမ်ႉယွမ်းဢဝ်လူမ်ႉ ယွမ်းဢဝ်။ မႁႃႇဢမ်းၼၢတ်ႈၶဝ်ၼႆႉ ၶဝ်မေႃၸႂ်ႉၵိၼ်ၵူၼ်းၼၼ်ႉၶႃႈၼေႃႈ။ ပေႃးဝႃႈ ဢီႇရၢၼ်ႇမႂ်းတူၺ်းလႄႈ ပေႃးဝႃႈမႂ်းဢမ်ႇဢုပ်ႇၵဝ် ပေႃးမႂ်းဢမ်ႇတူၵ်းလူင်းၸွမ်း တႃဝၼ်းဢွၵ်ႇၵၢင်ၵေႃႈ ၽွမ်ႉတေမၢင်ႉမႂ်း၊ ဢိတ်ႇသရေးၽွမ်ႉတေမၢင်ႉမႂ်း။ ပေႃးၼၼ် မႂ်းဢုပ်ႇၵဝ်ၼႆ ၵဝ်တေဢမ်ႇပၼ်တႃဝၼ်းဢွၵ်ႇၵၢင် ၵဝ်တေဢမ်ႇပၼ်ဢိတ်ႇသရေးမႃးမၢင်ႉမႂ်းထႅင်ႈၼႃႇ။ ဢမေႇရိၵႃႇၼႆႉ ၸႂ်ႉလွၵ်းလၢႆးၼႆႉၶႃႈၼႃႇ။ တႄႇဝႃႈ ယွမ်းၵိုတ်းတိုၵ်းၵၼ်ၵႂႃႇၼေႃႈ။ တႄႇဝႃႈ ယူးရူပ်ႉၼႆႉၵေႃႈ မိူၼ်ၼၼ်ၼႃႇ၊ ယူးရူပ်ႉၼႆႉ ဢမ်ႇႁတ်းမၢင်ႉရတ်ႉသျႃးၶႃႈၼႃႇ၊ ဢမ်ႇႁတ်းမၢင်ႉရတ်ႉသျႃး ယွၼ်ႉဝႃႈ ပေႃးမၢင်ႉရတ်ႉသျႃးပုပ်ႉၼႆ သင်ဝႃႈ ရတ်ႉသျႃးမႃးမၢင်ႉၶဝ်တင်း ၶဝ်ၵေႃႈတေမၢင်ႉရတ်ႉသျႃးလႆႈတဵမ်တီႈ။ ၵူၺ်းၵႃႈ ရတ်ႉသျႃးၵေႃႈႁူႉဝႃႈ ပိူဝ်ႈၵႂႃႇထုပ်ႉသႂ်ႇၼႂ်းမိူင်းယူးရူပ်ႉ ၼႂ်းမိူင်းလႂ်မိူင်းၼိုင်ႈၼႆႉ မၼ်းမိူၼ်ၸိူင်ႉဝႃႈ ဢဝ်မႆႉၵႂႃႇသေႁူင်းတေႃႇၼႃႇ၊ ၵူၺ်းၵႃႈ ႁူဝ်လုၵ်ႈတေႃႇၼၼ်ႉ ဢမ်ႇလႆႈၵိၼ်ၼႃႇ၊ တေၺႃးၸီႇလၢႆလၢႆၵူၺ်း။ ၸင်ႇဝႃႈ ၵႃႈလႆႈမႃးမၢင်ႉၼႂ်းတူဝ်တႅၼ်းၼႃႇ၊ မၢင်ႉတူဝ်တႅၼ်းၼႆႉ မၢႆထိုင်ယူႇၶရဵၼ်းၼႃႇ၊ ဢဝ်မႃးယူႇၶရဵၼ်းၼႆႉ မၢင်ႉႁပ်ႉမိုဝ်းယူႇၽၢႆႇလဵဝ်၊ ရတ်ႉသျႃးၵေႃႈ မၢင်ႉတဵမ်တီႈ။ ၵူၺ်းၵႃႈ ရတ်ႉသျႃး တႃႇတေဢိုၼ်ဢဝ်ယူႇၶရဵၼ်းၼၼ်ႉ မၼ်းဢိုၼ်ငၢႆႈၼေႃႈ။ သင်ဝႃႈပဵၼ်ပႃၵေႃႈ မီးၵၢင်ႈ၊ သင်ဝႃႈ သင်ဝႃႈပဵၼ်ၼိူဝ်ႉၵေႃႈ မီးလူႇဝႆႉယူႇ၊ ဢမ်ႇဢိုၼ်လႆႈၶႃႈၼႃႇ။ တေၵဵဝ်ႉၵေႃႈ ဢမ်ႇၵဵဝ်ႉလႆႈတႄႉတႄႉ၊ တေဢိုၼ်ၵေႃႈ ဢမ်ႇၸၢင်ႈဢိုၼ်။ ႁဵတ်းသင်ၼႆ မၼ်းမီးယူးရူပ်ႉၼႆႉ မၼ်းမီးၶေႃႈမၼ်ႈၵႅၼ်ႇဝႆႉတီႈယူးရူပ်ႉလႄႈ ဢမေႇရိၵၢၼ်ႇၶဝ် မီးဝႆႉၶေႃႈမၼ်ႈၵႅၼ်ႇ မိူၼ်ၸိူင်ႉၶႃႈဝႃႈၼၼ်ႉၼေႃႈ။ ပေႃးဝႃႈ ရတ်ႉသျႃးမီးၽေးပၢင်တိုၵ်းမႃး ၾရင်ႇသဵတ်ႈ ဢင်းၵိတ်ႉ ယိူဝ်းရမၼ်း ပႃးတင်းဢမေႇရိၵၢၼ်ႇၼႆႉ ၼုၼ်လင်ဝႆႉ ဝႃႈ ၽႂ်မႃးႁဵတ်းႁၢႆႉတေႃႇယူႇၶရဵၼ်း ယွၼ်ႉပိူဝ်ႈယူႇၶရဵၼ်းၼႆႉ ယွမ်းဢဝ်ၶႃႈၼႃႇ၊ ယွမ်းဢဝ်ၼိဝ်းၶလီးယႃးၼႆႉ ပၼ်ရတ်ႉသျႃးပဵၼ်ႁဵင်လုၵ်ႈ မိူၼ်ၸိူင်ႉၶႃႈဝႃႈ။ သင်ဝႃႈရတ်ႉသျႃးၼႆႉ သင်ဝႃႈယူႇၶရဵၼ်းၼႆႉ ဢမ်ႇယွမ်းပၼ် ၼိဝ်းၶလီးယႃး ယူႇၼႂ်းၵမ်မိုဝ်းမၼ်းၼႆႉ မၼ်းဢမ်ႇမီးၽႂ်မႃးႁဵတ်းႁၢႆႉယူႇၶရဵၼ်းလႆႈၼေႃႈ။ မိူၼ်ၸိူင်ႉၼင်ႇ ၵဝ်းလီၼိူဝ် ၵဝ်းလီၼိူဝ်ၼႆႉ ဢမေႇရိၵၢၼ်ႇၶဝ်ၸႂ်ႉႁႂ်ႈမၼ်း ပူတ်းၼိဝ်းၶလီးယႃးမၼ်းၼႆႉ ၸႂ်ႉတႄႇမိူဝ်ႈပၢၼ်ႁဝ်းၶႃႈပႆႇၵိူတ်ႇပုၼ်ႉၶႃႈၼေႃႈ။ ပၢၼ်ပူႇၶွင်ၶိမ်ၼၼ်ႉၼႆႉ ၶိမ်ၸွင်ႇဢိဝ်ႇ ၶိမ်ၸွင်ႇဢိဝ်ႇၼႆႉ တေပဵၼ်ပေႃႈၶွင်ၶိမ်ၸွင်ႇဢိုၼ်ႇၶႃႈၼေႃႈ။ ဢၼ်ၼၼ်ႉပဵၼ်ပူႇၶွင်ၶဝ် ပူႇၶွင်ၶဝ်ၼႆႉ ပူႇၶွင်ၶိမ်ၸွင်ႇဢိုၼ်ႇ မိူဝ်ႈလဵဝ်ၼႆႉၶႃႈၼႃႇ ၽူႈၼမ်းၵဝ်းလီၼိူဝ်ၼႆႉၶႃႈၼႃႇ။ မိူဝ်ႈၼၼ်ႉၼႆႉ မၼ်းႁဵတ်းၼိဝ်းၶလီးယႃးၼႆႉ ယိူင်းဢၢၼ်းတေႁဵတ်းပႃးမႃး ၼိဝ်းၶလီးယႃး ၵူၺ်းၵႃႈ ၶတ်းၸႂ် ၶတ်းၸႂ်မႃး ဢမေႇရိၵၢၼ်ႇၶဝ်ၵေႃႈ ပိၵ်ႉပၢႆးမၢင်ႇမီး ယူးရူပ်ႉ ပိၵ်ႉပၢႆးမၢင်ႇမီး ၵူၺ်းၵႃႈ တၢင်းၸွႆႈထႅမ်တီႈၶႄႇရတ်ႉသျႃးၼႆႉ ၶဝ်ႈမႃးတႄႉတႄႉၼေႃႈ။ ႁဵတ်းတေႃႇပေႃးယဝ်ႉ ႁဵတ်းတေႃႇပေႃးလႆႈ ဝၼ်းမိူဝ်ႈၼႆႉ ႁဵတ်းႁႂ်ႈၶိမ်ၸွင်ႇဢိုၼ်ႇၼၼ်ႉ မီးၼိဝ်းၶလီးယႃး မီးၶီႇပၼႃးဝုတ်ႉ ယိုဝ်းလႆႈၵႆ ဝၼ်းမိူဝ်ႈၼႆႉ ပႆႇမီးၽႂ်မႃးႁတ်းႁဵတ်းသင်တေႃႇၵဝ်းလီၼိူဝ်။ မိူၼ်ၸိူင်ႉၼင်ႇ ပႃႇၵိတ်ႉထၢၼ်ႇၵေႃႈ မိူၼ်ၵၼ်ၼႃႇ။ ပႃႇၵိတ်ႉထၢၼ်ႇၼႆႉ မိူဝ်ႈတၢင်းၼႆႉ ပိူၼ်ႈၵေႃႈ ဢမ်ႇၶႂ်ႈပၼ်ႁႂ်ႈမၼ်းမီးၼိဝ်းၶလီးယႃးၶႃႈၼေႃႈ။ ပႃႇၵိတ်ႉထၢၼ်ႇၼႆႉ ပဵၼ်မိူင်းမုသလိမ်ႇမိူင်းလဵဝ် တီႈမီးၼိဝ်းၶလီးယႃး။ မုသလိမ်ႇတင်းၵမ်ႇၽႃႇၼႆႉ မီးဝႆႉလၢႆမိူင်းၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်မီးၼိဝ်းၶလီးယႃးၼႆႉ မီးမိူင်းလဵဝ်ၵူၺ်း မီးပႃႇၵိတ်ႉထၢၼ်ႇ။ ၵႃႈၼႆႉ ႁႅင်းလႄႈ ပႃႇၵိတ်ႉထၢၼ်ႇ မီးလၢႆလၢႆၼႆႉ မိူဝ်ႈၼၼ်ႉၼႆႉ သႁၽၢပ်ႈသူဝ်ႇဝီႇယႅတ်ႉ ႁဝ်းလႆႈၶႆႈၼႄဢိတ်းဢွၼ်ႇၼၼ်ႉၼေႃႈ။ သႁၽၢပ်ႈသူဝ်ႇဝီႇယႅတ်ႉၼႆႉ ယိူင်းဢၢၼ်း တႃႇတေၶဝ်ႈမႃးသိမ်း တႃႇတေၶဝ်ႈမႃးသိမ်းဢႃႇၵႃႇၼိသထၢၼ်ႇၼေႃႈ၊ မႃးသိမ်းဢႃႇၵႃႇၼိသထၢၼ်ႇ ဢၼ်ပဵၼ်သႁၽၢပ်ႈသူဝ်ႇဝီႇယႅတ်ႉၼႆႉ မိူဝ်ႈတၢင်းၶႃႈၼေႃႈ၊ မိူဝ်ႈပႆႇလူမ်ႉၼႃႇ။ ၵေႃႈလႆႈ ပေႃးမႃးပုပ်ႉၼႆ ၵမ်းၼႆႉ ဢမေႇရိၵၢၼ်ႇၼႆႉ သမ်ႉလူဝ်ႇဢဝ်ပႃႇၵိတ်ႉထၢၼ်ႇၼႆႉ ႁဵတ်းပဵၼ်မႆႉၵၼ်ႈမႃၼႃႇ၊ ဢဝ်ပႃႇၵိတ်ႉထၢၼ်ႇၼႆႉ ႁၢမ်ႈဝႆႉ ယႃႇပေႁႂ်ႈ သႁၽၢပ်ႈသူဝ်ႇဝီႇယႅတ်ႉၼၼ်ႉ မႃးယိုတ်းထိုင်ဢႃႇၵႃႇၼိသထၢၼ်ႇ မႃးယိုတ်းထိုင်ပႃႇၵိတ်ႉထၢၼ်ႇၼႃႇၶႃႈၼေႃႈ။ ပေႃးမႃးယိုတ်းဢႃႇၵႃႇၼိသထၢၼ်ႇလႆႈၼႆ မၼ်းတေယိုတ်းပႃႇၵိတ်ႉထၢၼ်ႇ။ ယွၼ်ႉပိူဝ်ႈၸိူင်ႉၼၼ် ဢမေႇရိၵၢၼ်ႇၵေႃႈ ၸင်ႇလႆႈလၵ်ႉလၵ်ႉသႅပ်ႇသႅပ်ႇမွပ်ႈၼႅပ်ႈပႆၵေႃႈ လၵ်ႉပွႆႇႁႂ်ႈ ပွႆႇႁႂ်ႈ ဢၼ်ပဵၼ်ပႃႇၵိတ်ႉထၢၼ်ႇၼႆႉ လၵ်ႉႁဵတ်းၼိဝ်းၶလီးယႃးၶႃႈၼေႃႈ။ မိူဝ်ႈတၢင်းၼႆႉ ပႃႇၵိတ်ႉထၢၼ်ႇၼႆႉ ၶဝ်ဝႃႈၸိူင်ႉႁိုဝ်ၼႆ တေႃႇႁႂ်ႈမိူင်းႁဝ်းၼႆႉ လႆႈၵိၼ်ယိူဝ်ႈဝႆႉၵေႃႈ ႁဝ်းတေယွမ်းၵိၼ်ယိူဝ်ႈ ႁဝ်းတေၶတ်းၸႂ်ႁဵတ်းၼိဝ်းၶလီးယႃး။ မိူဝ်ႈၼၼ်ႉၼႆႉ ယူးရူပ်ႉၶဝ်ၼႆႉ ပိၵ်ႉပၢႆးမၢၵ်ႈမီးၶႃႈၼေႃႈ။ ၵူၺ်းၵႃႈ ဢမေႇရိၵႃႇၼႆႉ လၵ်ႉၸွႆႈဝႆႉ ယွၼ်ႉပိူဝ်ႈၼႆ ဢမေႇရိၵႃႇၼႆႉ ၼင်ႇႁိုဝ် ၶွမ်ႇမိဝ်ႇၼိတ်ႉၼၼ်ႉ တေဢမ်ႇလုၵ်ႉလၢမ်း၊ ၼင်ႇႁိုဝ် သႁၽၢပ်ႈသူဝ်ႇဝီႇယႅတ်ႉၼၼ်ႉ တေဢမ်ႇလုၵ်ႉလၢမ်းမႃးထိုင် တေဢႃႇၼႃႇမၼ်း တေဢမ်ႇတိူဝ်းႁႅင်းၼႃႇၼႆ ၸင်ႇဢဝ်ပႃႇၵိတ်ႉထၢၼ်ႇၼႆႉ ၶိုၼ်ႈမႃးၵၼ်ႈ။ ၵမ်းၼႆႉ ပေႃးပႃႇၵိတ်ႉထၢၼ်ႇ မီးၼိဝ်းၶလီးယႃးၼႆ ၽႂ်မႃးႁတ်းမႃးယုင်ႈတေႃႇပႃႇၵိတ်ႉထၢၼ်ႇ ၽႂ်ႁတ်းမႃးယိုဝ်းၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ UAE ၶဝ်ၼႆႉ မိူၼ်ၸိူင်ႉၼင်ႇ သႃႇဢူႇတီႇဢႃႇရေႇပီႇယႃႇၶဝ်ၼႆႉ ၶဝ်ၸိူဝ်းၼႆႉ ပဵၼ်မိူင်းမီးငိုၼ်း မီးၼမ်ႉမၼ်း မီးၶမ်းၼေႃႈ၊ ပဵၼ်မိူင်းမီးငိုၼ်းၼေႃႈ မီးပိင်ႇၺႃႇ။ ၵူၺ်းၵႃႈ ၶဝ်သမ်ႉဢမ်ႇၸၢင်ႈႁဵတ်းၼိဝ်းၶလီးယႃး။ ၵမ်းၼႆႉၵေႃႈ ၶဝ်ၵေႃႈလၵ်ႉၸွႆႈ ပႃႇၵိတ်ႉထၢၼ်ႇၼႆႉ ႁႂ်ႈမိူင်းမုသလိမ်ႇတင်းလၢႆၼႆႉ ႁႂ်ႈမၼ်းမီးမိူင်း ၶဝ်ၵေႃႈလၵ်ႉၸွႆႈၼေႃႈ။ ဢမေႇရိၵၢၼ်ႇၵေႃႈ လိၵ်ႈႁူလိၵ်ႈတႃ ပွႆႇဝႆႉ ယွၼ်ႉမိူဝ်ႈလူဝ်ႇပႆဢဝ် ပေႃးသူမႃးႁပ်ႉမိုဝ်းတေႃႇသႁၽၢပ်ႈသူဝ်ႇဝီႇယႅတ်ႉ ႁဝ်းတေပွႆႇသူမီးၼိဝ်းၶလီးယႃးၼႃႇ။ ၸင်ႇဝႃႈ ဢမေႇရိၵၢၼ်ႇၼႆႉ လၵ်ႉပွႆႇႁႂ်ႈ ပႃႇၵိတ်ႉထၢၼ်ႇ မီးၼိဝ်းၶလီးယႃးၶႃႈၼေႃႈ။ တွၼ်ႈတႃႇတေႁပ်ႉမိုဝ်းသႁၽၢပ်ႈသူဝ်ႇဝီႇယႅတ်ႉၼႃႇ။ တႄႇဝႃႈ ဢမေႇရိၵၢၼ်ႇၼႆႉ မၼ်းလၵ်ႉလႅမ်ဢွၵ်ႇၵႃႈႁိုဝ်ၼႆ မၼ်းလၵ်ႉပွႆႇပိူၼ်ႈမီးၼေႃႈ ပွႆႇပိူၼ်ႈမီး။ ၵမ်းၼႆႉ မိူၼ်ၸိူင်ႉၼင်ႇ ရတ်ႉသျႃးၵေႃႈ ႁူႉဝႃႈ ၵဝ်းလီၼိူဝ်ၼႆႉ မၼ်းတိုၼ်းလူဝ်ႇလႆႈမီးဢႃႈ၊ ပေႃးၵဝ်းလီၼိူဝ်မီး ၽႂ်တေမႄးသင်လႆႈ။ ရတ်ႉသျႃး ၶႄႇၵေႃႈ လၵ်ႉလွမ်လွမ်လႅမ်လႅမ်ပွႆႇၼႃႇ ၸွႆႈလႆႈလႄႈ တေႃႇပေႃးထိုင် ၵဝ်းလီၼိူဝ်မီးၼိဝ်းၶလီးယႃးလႆႈၼႃႇ။ ပေႃးမီးၼိဝ်းၶလီးယႃးပုပ်ႉၼႆ ၽႂ်ႁတ်းၵႂႃႇယိုဝ်းသႂ်ႇတၢင်းဢႃႈ။ ပေႃးယိုဝ်းသႂ်ႇမၼ်းၼႆ မၼ်းၶိုၼ်းယိုဝ်းမႃးၶိုၼ်းၼႆ ၵေႃႈၵွႆၼမ်မိူၼ်ၵၼ်ၼၼ်ႉၶႃႈၼႃႇၼေႃႈ။ တႄႇဝႃႈ မိူင်းတီႈမီးၼိဝ်းၶလီးယႃး ဢၼ်တၼ်းႁဵတ်းလႆႈယဝ်ႉၼၼ်ႉ မိူဝ်ႈတၢင်းၼႆႉ မၼ်းမီးမိူဝ်ႈတၢင်းၼႆႉ ဢၼ်ႁဵတ်းလႅၼ်တၢင်းမၼ်းသုတ်းတႄႉ မၼ်းတေပဵၼ်ဢမေႇရိၵၢၼ်ႇၶႃႈၼေႃႈ။ တၢမ်းလူင်းမႃးၵေႃႈ မႃးသႁၽၢပ်ႈသူဝ်ႇဝီႇယႅတ်ႉ သႁၽၢပ်ႈသူဝ်ႇဝီႇယႅတ်ႉ ယဝ်ႉၵေႃႈ သမ်ႉသႁၽၢပ်ႈသူဝ်ႇဝီႇယႅတ်ႉ ႁဝ်းၶႂ်ႈမီးႁႅင်းထႅင်ႈ လၵ်ႉၸွႆႈၶႄႇ ၶႄႇၵေႃႈမီးၵမ်းၼႆႉ ပေႃးၶႄႇမီးပုပ်ႉၼႆ ၶႄႇၵေႃႈသမ်ႉၶႂ်ႈဢူၺ်းလီမၼ်းမီးထႅင်ႈ ပၼ်ၵဝ်းလီၼိူဝ်မီး ၵမ်းၼႆႉ ၶႄႇရတ်ႉသျႃးၼေႃႈ ႁူမ်ႈမိုဝ်းၵၼ်ၼႆ တႃႇတေႁႂ်ႈဢီႇရၢၼ်ႇၼႆႉမီး